မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 29 လိူၼ်ထူၼ်ႈ 7 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ငဝ်းလၢႆး တၢင်းပွတ်းတွၼ်ႈ ဝဵင်းသႅၼ်ဝီ ၼႆၶႃႈ။ ပေႃးယဝ်ႉၵေႃႈ တေမႃးဢုပ်ႇဢူဝ်း တင်းပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ ၵဵဝ်ႇၵပ်းလူၺ်ႈ လွင်ႈငဝ်းလၢႆး လွင်ႈၵၢၼ်ႁႃၵိၼ်ယၢမ်းၽွင်းတေႃႈလဵဝ်လႄႈ တေမႃးဢၢၼ်ႇပႃး တၢင်းႁၼ်ထိုင် တီႈဢၼ်ပီႈၼွင်ႉၶႃႈ သူင်ႇမႃး ၽိူမ်ႉထႅမ်ၶေႃႈမုၼ်းမႃး လၢႆၸိူဝ်းၼႆႉၶႃႈ။ ၶႅပ်းႁၢင်ႈ ဢၼ်ပီႈၼွင်ႉၶႃႈ လႆႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်တၢင်းႁၢင်ႈလီ ဝဵင်းသႅၼ်ဝီ ဝႃႈၸိူင်ႉၼင်ႇၼႆၶႃႈဢေႃႈ။ တပ်ႉသိုၵ်းမၢၼ်ႈ တင်ႈၸႂ်ဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇ တီႈၵူၼ်းယူႇတီႈဝဵင်းသႅၼ်ဝီ လုၵ်ႈဢွၼ်ႇလႄႈ မႄႈလုၵ်ႈဢွၼ်ႇၶႃႈၼႃႇ လူႉသဵင်ႈသၢႆၸႂ်ၼႆၶႃႈ။ တီႈဝဵင်းသႅၼ်ဝီၶႃႈ ပၢင်တိုၵ်းဢမ်ႇမီးယဝ်ႉ ဝႃႈၼႆသေတႃႉ ယူႇတီႈၾၢႆႇတပ်ႉၶွင်ႇသီႇသိုၵ်းမၢၼ်ႈတႄႉၵေႃႈ တိုၵ်ႉဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ တီႈၵူၼ်းမိူင်းယူႇသဝ်းယူႇၶိုၵ်ႉၶိုၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 7 ပီ 2024 မိူဝ်ႈဝႃးၼႆႉၵူၺ်း ၶၢဝ်းယၢမ်းၵၢင်ၼႂ် မွၵ်ႈ 2 မူင်းပၢႆၼၼ်ႉ တပ်ႉသိုၵ်းမၢၼ်ႈၶႃႈ ဢဝ်ႁိူဝ်းမိၼ်သေၵေႃႈ မႃးပွႆႇမၢၵ်ႇသွင်လုၵ်ႈ မႃးပွႆႇသႂ်ႇတီႈပွၵ်ႉ 4 ၼိူဝ်သဵၼ်ႈတၢင်းမူႇၸေႊလႄႈ တၢင်းၽႄၵုၼ်လူင် တိူဝ်ႉၺႃးလုၵ်ႈဢွၼ်ႇၼိုင်ႈၵေႃႉလႄႈ ၵူၼ်းလူင်သွင်ၵေႃႉ လႆႈလူႉသဵင်ႈသၢႆၸႂ်ၵႂႃႇၼႆၶႃႈၼေႃႈ။ မႄႈလုၵ်ႈဢွၼ်ႇသမ်ႉၼႆ လႆႈတႅပ်းပႅတ်ႈၶႃၾၢႆႇၼိုင်ႈၼႆၶႃႈဢေႃႈ။ လႆႈႁၼ်ၵူၼ်းဝဵင်းသႅၼ်ဝီၵေႃႉၼိုင်ႈလၢတ်ႈၼႆၶႃႈ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ ၼႂ်းဢၼ်လူႉသဵင်ႈသၢႆၸႂ်ၵႂႃႇသၢမ်ၵေႃႉၼၼ်ႉ ၵူၼ်းလူင်ၵေႃႉၼိုင်ႈတႄႉၵေႃႈ လူႉသဵင်ႈတီႈႁူင်းယႃၶႃႈ။ တေလႆႈဝႃႈၸိူင်ႉႁိုဝ် ၵူဝ်ႁႅင်းၼႃႇၼၼ်ႉၼႃႇၼေႃႈ ဢမ်ႇႁတ်းယူႇတီႈၼႂ်းဝဵင်းယဝ်ႉ တေႃႈလဵဝ်ၼႆႉၼႆၶႃႈဢေႃႈ။ လႆႈဢွၼ်ၵၼ်ပၢႆႈၵႂႃႇတၢင်းဝၢၼ်ႈဝႆႉ ႁဵတ်းၸိူင်ႉၼႆဢေႃႈ။ ၵၢင်ဝၼ်းၼႆႉၼႆ ယူႇတီႈၼႂ်းဝဵင်းၼိုင်ႈၵမ်း ႁဵဝ်ႇၵေႃႈ ၵၢင်ၶမ်ႈတႄႉၵေႃႈ ၼွၼ်းတၢင်းၵျွင်းၽြႃးဢေႃႈ ဝႃႈၼႆ။ ႁိူၼ်းမၢင်ႁိူၼ်းၼႆႉ မၢၵ်ႇလူင်တူၵ်းသႂ်ႇလႄႈ ပေႃးပဵၼ်လုၵ်းလူင်ယႂ်ႇတၢၼ်ႇ ယွင်ႈၼမ်ႉယဝ်ႉ ႁဵတ်းၸိူင်ႉၼႆၶႃႈ။ ႁိူၼ်းယေးၸဵမ်လူတ်ႉၸဵမ်ၵႃးၸိူဝ်းၼႆႉ ၵွႆၼမ်ၼႃႇၶႃႈဢေႃႈ ဝႃႈၼႆ။ ၵူၼ်းမိူင်းသႅၼ်ဝီထႅင်ႈၵေႃႉၼိုင်ႈၵေႃႈလၢတ်ႈဝႃႈ မိူဝ်ႈၶမ်ႈဝၼ်းထီႉ 25 ၼၼ်ႉသမ်ႉၼႆ တပ်ႉသိုၵ်းမၢၼ်ႈၶဝ်ယူႇၼိူဝ်ႁိူဝ်းမိၼ် ႁဵဝ်ႇၵေႃႈ ဢဝ်ၵွင်ႈၸၢၵ်ႈလူင် ယိုဝ်းလူင်းမႃးတီႈၼႂ်းပွၵ်ႉ ၵွင်းထူဝ်ႇလိၼ် ပေႃးဢမ်ႇထၢတ်ႇလႄႈ ႁိူၼ်းယေးလူႉၵွႆၼမ်တႄႉတႄႉၼႆၶႃႈ။ သိုပ်ႇလၢတ်ႈထႅင်ႈဝႃႈ တီႈတႄႉမၼ်းၼႆႉ ၶဝ်လူဝ်ႇၵႂႃႇယိုဝ်းၽူႈၶဵၼ်ၶဝ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တပ်ႉၶွင်ႇသီႇသိုၵ်းမၢၼ်ႈၶဝ်ၼႆႉသမ်ႉၼႆ မႃးယိုဝ်းသႂ်ႇတီႈၵူၼ်းမိူင်းယူႇၼၼ်ႉတိၵ်းတိၵ်းလႄႈ ဢမ်ႇပွင်ႇၸႂ်သေဢိတ်းယဝ်ႉ ဝႃႈၸိူင်ႉၼႆ။ ၵူၼ်းၼႂ်းဝဵင်းသႅၼ်ဝီၵေႃႈ တူၺ်းယွၼ်းဝႃႈ ယွၼ်းႁႂ်ႈၵိုတ်းၵၢၼ်ပွႆႇမၢၵ်ႇလူင်လႄႈ ယိုဝ်းယူႇၾၢႆႇလဵဝ်သေၵမ်း ယွၼ်ႉမၼ်းၸၢင်ႈတိူဝ်ႉၺႃးၵူၼ်းမိူင်းသေၵေႃႈ ၸၢင်ႈလူႉသဵင်ႈလႄႈ ဢမ်ႇၶႂ်ႈႁႂ်ႈမၼ်းၵိူတ်ႇပဵၼ်ၼင်ႇၼႆ။ ပူၼ်ႉမႃးဝၼ်းထီႉ 18 လိူၼ်ထူၼ်ႈ 7 ပီ 2024 မွၵ်ႈတၢမ်းၶမ်ႈ 4 မူင်းၶိုင်ႈၼၼ်ႉၼႆၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇတီႈၵၢတ်ႇသႅၼ်ဝီ ၽွင်းၵူၼ်းတိုၵ်ႉၵိုၼ်းၼၼ်ႉလႄႈၼႆ မီးၵူၼ်းမၢတ်ႇၸဵပ်းတင်းၼမ်တင်းလၢႆၶႃႈ။ ဢၼ်လႆႈလူႉသဵင်ႈၵႂႃႇဝၼ်းၼၼ်ႉၶႃႈ ပႃးတင်းၽူႈၼမ်းၼႂ်းပႃႇတီႇႁူဝ်သိူဝ် SNLD လႄႈတင်း ပႃႈဢႃးဝူႇ ဢၼ်ယူႇၼႂ်းပွၵ်ႉၼိုင်ႈ ၼႂ်းဝၼ်းလဵဝ် ၵူၼ်းလူႉသဵင်ႈၸဵတ်းၵေႃႉၼႆၶႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈဝဵင်းသႅၼ်ဝီၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးဢွၵ်ႇဝႆႉၶႃႈ။ ဢေႃႈၶႃႈ သိုပ်ႇၼႆႉၵႂႃႇၼႆႉၼႆၶႃႈ တေၶႂ်ႈယွၼ်းပၢႆးၼႄပီႈၼွင်ႉႁဝ်းၶႃႈဢိတ်းၼိုင်ႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၵၢၼ်ပၢႆးမၢၵ်ႈမီးလႄႈ ၵၢၼ်ႁႃၵိၼ်လဵင်ႉတွင်ႉလႄႈ ၸိူဝ်းၼႆႉၶႃႈၼေႃႈ။ ၵေႃႈလႆႈႁၼ်ပီႈၼွင်ႉၶႃႈလၢႆလၢႆၵေႃႉ တွင်ႈထၢမ်မႃးဝႃႈ ပေႃးဝႃႈၵႂႃႇႁႃႁဵတ်းၵၢၼ် တူဝ်ယၢင်ႇမၼ်းၶႃႈၼေႃႈ တၢင်းမိူင်းၸိုင်ႈထႆးဝႃႈ သင်ဝႃႈၸိူဝ်းၼႆႉ ၸွင်ႇႁႃၵၢၼ်ငၢႆႈၶႃႈႁႃႉ ၽွင်းယၢမ်းမိူဝ်ႈလဵဝ်ၼႆႉၼႆ။ ဢၼ်ၼႆႉတႄႉၵေႃႈ ၶႂ်ႈယွၼ်းလၢတ်ႈဝႃႈ ငဝ်းလၢႆးပၢႆးမၢၵ်ႈမီးၵေႃႈ ဢမ်ႇပေႃးလီၶႃႈၼေႃႈ။ ၶူင်းၵၢၼ်ႁူင်းငၢၼ်း တီႈဢၼ်ပိူၼ်ႈပိၵ်ႉဢိုတ်းၵႂႃႇလႄႈ ၸိူဝ်းၼႆႉၵေႃႈမီး ဢၼ်လူတ်းယွမ်းငိုၼ်းၵႃႈၸႂ်ႉၸၢႆႇ လူတ်းယွမ်းၶၢဝ်းယၢမ်းႁဵတ်းၵၢၼ် လူတ်းယွမ်းငိုၼ်းလႄႈ ၸိူဝ်းၼႆႉၵေႃႈ လႆႈႁၼ်မီးမႃးၼႆၶႃႈၼေႃႈ။ မၼ်းမီးၶၢဝ်ႇငၢဝ်းဢွၵ်ႇမႃးပဵၼ်လၢႆႁူဝ်ၶႃႈၼႃႇ ဝူင်ႈဝၢင်းၼႆႉ။ ၵူၺ်းၵႃႈဝႃႈ ၶႃႈတႄႉၵေႃႈ ဢမ်ႇပႆႇလႆႈဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢမ်ႇၸႂ်ႈဝႃႈ မႃးလၢတ်ႈႁႂ်ႈၵၼ်ၸႂ်တူၵ်းၼႃႇ ပဵၼ်လွင်ႈတႄႉတီႈၵိူတ်ႇၶိုၼ်ႈၼေႃႈ။ ၸွင်ႇမႅၼ်ႈၶႃႈၼႆ ပီႈၼွင်ႉၶႃႈ တီႈယူႇဝႆႉၼႂ်းပိုၼ်ႉတီႈၼႆႉၵေႃႈ ၶႅၼ်းတေႁူႉလီၼေႃႈ။ ၽႂ်လႆႈႁူႉၸိူင်ႉႁိုဝ် မီးတူဝ်ထူပ်းၸိူင်ႉႁိုဝ်ၵေႃႈ တႅမ်ႈမႃးပၼ်လႆႈၶႃႈၼႃႇ တီႈၼႂ်းၶွမ်းမႅၼ်ႉၼႆႉၼႆၶႃႈဢေႃႈ။ ပေႃးမႃးတူၺ်းငဝ်းလၢႆးမိူဝ်ႈလဵဝ်ၵေႃႈ ဢလူဝ်း မၼ်းၵေႃႈယၢပ်ႇယူႇလၢႆတီႈလၢႆတၢင်းၶႃႈၼေႃႈ။ ၵူၺ်းၵႃႈဝႃႈ မိူင်းႁဝ်းၶႃႈတႄႉၵေႃႈ တေတိူဝ်းယၢပ်ႇၶႃႈၼေႃႈ ၵွပ်ႈပိူဝ်ႈဝႃႈ မီးပႃးပၢင်တိုၵ်းၸိူင်ႉၼႆၼႃႇၼႃႇ။ ၵမ်းၼႆႉ တေမႃးဢၢၼ်ႇတၢင်းႁၼ်ထိုင်ယဝ်ႉၶႃႈ။ တွၼ်ႈတႃႇၶၢဝ်ႇငၢဝ်းတႄႉၵေႃႈ ယဝ်ႉၵႂႃႇယဝ်ႉၶႃႈၼႃႇ။ ၵမ်းၼႆႉ တေမႃးဢၢၼ်ႇတၢင်းႁၼ်ထိုင်ၼႆၶႃႈဢေႃႈ။ ပီႈၼွင်ႉၶႃႈ ဢၼ်တွင်ႈတၵ်ႉမႃးၶႃႈၼေႃႈ ပၼ်တၢင်းႁၼ်ထိုင်မႃးယဝ်ႉၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႄႈ ၸိူဝ်းၼႆႉ ယိၼ်းၸူမ်းတႄႉၶႃႈ။ မႂ်ႇသုင်ၶႃႈ ၸႂ်ႈယဝ်ႉၶႃႈ ၵမ်ႈၽွင်ႈၼႆႉ မေႃၶီႈၵႄႉၵၼ်တႄႉတႄႉၶႃႈ ၼႆၶႃႈဝႃႈ။ လွင်ႈၶီႈၵႄႉၵၼ်ၼႆႉ ပေႃးဝႃႈမႃးၼႆ တူဝ်ၵူၼ်းတီႈဢၼ်ၶီႈၵႄႉၵေႃႈ မၼ်းလီၶႃႈၼႃႇ။ ႁဝ်းၵႂႃႇၶီႈၵႄႉပိူၼ်ႈၵေႃႈ ဢမ်ႇမီးလွင်ႈသင်ၶႃႈ။ ပေႃးႁဝ်းႁၼ်ပိူၼ်ႈလႆႈလီလႆႈပဵၼ်ၼႆ တႅၼ်းတီႈႁဝ်းၶႃႈတေၶီႈၵႄႉၼႆၼေႃႈ ႁဝ်းႁူမ်ၸူမ်းၸွမ်းၼႆ ႁဝ်းၵေႃႈမီးတၢင်းသိူဝ်း ပိူၼ်ႈၵေႃႈမီးတၢင်းသိူဝ်းၶႃႈ။ မႃးထႅင်ႈၶႃႈၼေႃႈ ၼွင်မွၼ်လႃႈသဵဝ်ႈယူဝ်ႉဢႃႉ ၼွင်မွၼ်လႃႈသဵဝ်ႈ မီးပၢင်တိုၵ်းႁၢဝ်ႈႁႅင်းၶႃႈလႄႈ။ ဢေႃႈ ဝႃႈၼၼ်ၶႃႈႁႃႉ ၸႂ်ႈယဝ်ႉၶႃႈၵေႃႈၼေႃႈ။ ပေႃးၼၼ်တႄႉ ယိၼ်းၸူမ်းတီႈလၢတ်ႈမႃးၶႃႈ။ ၵေႃႈ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈၼေႃႈ ဝၢၼ်ႈၸိုဝ်ႈဝၢၼ်ႈၼႆႉ မၼ်းၵေႃႈမီးလၢႆတီႈၶႃႈၼေႃႈ။ မိူၼ်ၸိူင်ႉဝႃႈ ၸိုဝ်ႈဝၢၼ်ႈဢၼ်ၼႆႉ ၼွင်မွၼ် တီႈၼၼ်ႈတီႈၼႆႈႁႃႉၼေႃႈ တူဝ်ယၢင်ႇမၼ်းၼေႃႈ။ ဢေႃႈၶႃႈ မႂ်ႇသုင်ၵၢင်ၼႂ်ၶႃႈ ယူႇတီႈၼမ်ႉၶမ်းသေထွမ်ႇယူႇ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ တၢင်းၼမ်ႉၶမ်းၶႃႈၼေႃႈ။ မႃးထႅင်ႈၶႃႈ ပေႃးယၢမ်ႈမီးၵူၼ်းလႅၼ်ၶၢႆၶူဝ်းၶွင်ၵေႃႈ ၸၢင်ႈမီးၵူၼ်းလႅၼ်သင်ႇယဝ်ႉသေ ဢမ်ႇဢဝ်ၼၼ်ႉယိုင်။ ဢေႃႈ ၼၼ်ႉၼႃႇ ပေႃးဝႃႈမႃးတူၺ်းၼႆ ငိၼ်းဝႃႈ မၼ်းမီးၸိူင်ႉၼႆမႃးၼႆဝႃႈၼႆၼႃႇ မိူဝ်ႈလဵဝ်ၼႆႉၼႃႇ။ ဢလူဝ်း လွင်ႈလွၵ်ႇလႅၼ်ၵၼ်ၼႆႉၵေႃႈ ပေႉၸႂ်ပေႉၶေႃးၶႃႈၼႃႇ။ မၼ်းမီးပဵၼ်လၢႆလွင်ႈလၢႆလၢႆး လၢႆလွၵ်းလၢႆလၢႆးၶႃႈၼေႃႈ။ မိူင်းၵၢင်မိူင်းၵူၼ်းၼႆႉၵေႃႈ မီးၸွတ်ႇမီးၸေးတႄႉတႄႉႁႄႉၼႆၼေႃႈ ပီႈၼွင်ႉၶႃႈ။ မႃးထႅင်ႈၶႃႈ ပီႈႁဝ်းပၼ်တၢင်းႁၼ်ထိုင်မႃး မႂ်ႇသုင်ၶႃႈ တီႈၵူၼ်းၵႃႉၶၢႆၺႃးလႅၼ်ၼၼ်ႉ ႁၼ်ထိုင်ဝႃႈ တေၸၢင်ႈပဵၼ်ၵူၼ်းၶၢႆၵုၼ်ႇၵႃႉ ဢၼ်မိူၼ်ၵၼ်လႄႈ လၢႆးၶၢႆၵႃႈၶၼ် ဢမ်ႇမိူၼ်ၵၼ်လႄႈသင် ၶၢႆလီလႄႈ ဢမ်ႇၶၢႆလီလႄႈသင် ၸိူဝ်းၼႆႉႁဵဝ်ၵေႃႈ မီးၸႂ်ၶီႈၵႄႉပႅင်းၸင်းၵၼ်လႄႈ ႁဵတ်းပဵၼ်ၵႂႃႇၼၼ်ႉယဝ်ႉဢႃႈ။ ၶႂ်ႈပၼ်ၾၢင်ႉတႄႉ သင်ဝႃႈမီးၵူၼ်းသင်ႇမႃး ဢၼ်ဢမ်ႇယၢမ်ႈႁူႉၸၵ်းၵၼ်ၼၼ်ႉ လူဝ်ႇယွၼ်း ၸလၢမ်ႇၼိုင်ႈၶိုင်ႈၵွၼ်ႇ ၸင်ႇႁဵတ်းပၼ်။ မိူဝ်ႈၵႂႃႇသူင်ႇၼၼ်ႉၵေႃႈ ယႃႇပေၵႂႃႇၵေႃႉလဵဝ် ယႃႇပေၵႂႃႇလမ်းလဵဝ်ၼႆ လီၾၢင်ႉတႄႉတႄႉၼႆၼေႃႈ။ ဢူဝ်ႈ ယိၼ်းၸူမ်းတႄႉတႄႉၶႃႈ တီႈၽိူမ်ႉထႅမ်လႄႈ ပၼ်ၾၢင်ႉမႃးၼႆၶႃႈၼေႃႈ။ ဢူဝ်ႈ မီးၸွတ်ႇမီးၸေးတႄႉတႄႉၶႃႈၼႃႇ။ မိူင်းၵူၼ်းၼႆႉ မၢင်ပွၵ်ႈၼႆႉၼႃႇ ဝူင်ႈဝၢင်ႈၼႆႉ 2-3 ဝၼ်းၼႆၶႃႈ သမ်ႉပေႃးၶႂ်ႈၵႂၢင်ႈၵႂႃႇၼႃႇ မၢင်ပွၵ်ႈမၢင်လႂ်ၼႆႉ ဢလူဝ်း လွင်ႈလွၵ်ႇလႅၼ်ၵၼ်ၼႆႉ မၼ်းၼမ်ၼႃႇ။ ယဝ်ႉၵေႃႈ မိူဝ်ႈဝႃးၼႆႉၶႃႈၼႃႇ မီးပီႈၼွင်ႉၶႃႈ ပၼ်ၾၢင်ႉမႃးဝႃႈ သၢႆမွၵ်ႇႁွမ် ၸွႆႈသိုပ်ႇလၢတ်ႈပၼ်ဢိတ်းလူးၼႆဝႃႈ ၶဝ်ၺႃးလႅၼ်ၼႃႇ။ ၵူၺ်းၼႃႇ ႁူဝ်ယွႆႈယႅမ်ႉမၼ်းတႄႉၵေႃႈ တိုၵ်ႉထၢမ်ဝႆႉယူႇ။ ဢၼ်ၼႆႉသမ်ႉ မၼ်းမိူၼ်ၸိူင်ႉဝႃႈ မႃးၶျေႃးၵႂႃႇ ၵႂႃႇလူင်းတိုၼ်းၼႃႇ ႁဵတ်းၵၢၼ်မၢၵ်ႈမီးသင်သင်ႁႂ်ႈၼႆၼႆႉ ၽိူဝ်ႇဢူၼ်းငိုၼ်းပၼ်ၼေႃႈၵေႃႈ ႁိုဝ်ၵေႃႈဢမ်ႇႁူႉၼႆ ၵပ်းၽႃႇဢမ်ႇလႆႈယဝ်ႉ သင်သင်ႁႂ်ႈၼႆ ဢမ်ႇႁူႉ။ ဢၼ်ၼႆႉၶႃႈတိုၵ်ႉထၢမ်ၶေႃႈမုၼ်းပိူၼ်ႈၼႆတိၵ်းၼေႃႈ။ ၼႆႉတႄႉၵေႃႈ ၶႂ်ႈၾၢင်ႉဝႃႈ ပေႃးဝႃႈမီးၵူၼ်းမႃးၸူးႁဝ်းၼေႃႈ ၵႂႃႇႁႅင်းႁႅင်းၼႆၵေႃႈ လူဝ်ႇသတိပႃးဢိတ်း ယႃႇပေပေႃးၵိုင်ႉၵၢင်ႉယုမ်ႇၸိူင်ႉၼႆၼေႃႈ။ မႃးထႅင်ႈၶႃႈ တေပဵၼ်ၶဝ်ၼင်ႇၵၼ် မီးလွင်ႈဢမ်ႇႁၢၼ်ႉၸႂ်ၼိူဝ်ၵၼ်လႄႈ တင်ႈၸႂ်ႁဵတ်းယူႇၼႆဝႃႈၼေႃႈ။ ၼၼ်ႉၼႃႇ ပႃဢႅင်ႇၵေႃႈ ၵုင်ႇၼႆႉ မီးယူႇၵႃႈယဝ်ႉ ဢမ်ႇၸႂ်ႈဢႃႈ ယဝ်ႉၵေႃႈ ႁဵတ်းဢဝ်မႃးၽဝ်ပဵၼ်လၢႆလူဝ်းၼႆႉ ၽဝ်ယဝ်ႉၵေႃႈ မၼ်းဢမ်ႇၸၢင်ႈဝႆႉဢဝ်ၼႃႇၼႃႇ တေၵႂႃႇၶၢႆၼႆၵေႃႈ မၼ်းၵေႃႈဢမ်ႇၸႂ်ႈဝႃႈ ၵိုင်ႉၵၢင်ႉတေၶၢႆလႆႈတင်းမူတ်းၼၼ်ႉၼႃႇၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ဢၼ်သၢႆမွၵ်ႇႁွမ်လၢတ်ႈမႃးၼၼ်ႉ ထုၵ်ႇမႅၼ်ႈတႄႉယဝ်ႉ ပေႃးႁၼ်ပိူၼ်ႈတိူဝ်းတွၼ်း ဢမ်ႇၼႃႇလူဝ်ႇၵၼ်ၶႃႈဢႃႈ။ ပၼ်ႁႅင်းႁပ်ႉထွမ်ႇယူႇၵူႈဝၼ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ ပီႈၼွင်ႉၶႃႈ လွင်ႈၼႆႉ လွင်ႈယႂ်ႇတႄႉတႄႉၶႃႈၼႃႇ လွင်ႈတီႈႁဝ်းၶႃႈႁၵ်ႉပႅင်းၵၼ်ၼႆႉၼႃႇ ႁၵ်ႉပႅင်းၵၼ် ၸွႆႈၵၼ် မီးမႅတ်ႉတႃႇတေႃႇၵၼ်ၼႆႉ ဢူဝ်ႈ မၼ်းလီၼႃႇၶႃႈၼႃႇ။ ဢၼ်ၵွပ်ႈၼၼ်လႄႈ ၶႃႈတႄႉၵေႃႈ တိုၵ်းသူၼ်းတႃႇသေႇဝႃႈ ႁဝ်းယႃႇပေလႃႇၵၼ်တိၵ်းတိၵ်းၼႃႇၼေႃႈ ယႃႇပေလႃႇၵၼ် ယႃႇပေသႄႉၼႄးၵၼ် ယႃႇပေၶီႈၵႄႉၵၼ်ၶႃႈၼေႃႈ။ မၼ်း ႁဝ်းလူဝ်ႇတိုတ်ႉတၢႆးၵၼ်ၼႃႇ။ ပေႃးဝႃႈႁဝ်းတိုတ်ႉတၢႆးၵၼ်ၼႆ မၼ်းလီၼႃႇ။ ဢၼ်ၾိင်ႈယၢမ်ႈဢၼ်ၼႆႉၼႆႉ ပေႃးႁဝ်းၽိုၵ်းၵႂႃႇတိၵ်းတိၵ်း မၼ်းၵေႃႈတေပဵၼ်မႃးၶႃႈၼေႃႈ။ ႁဝ်းၵေႃႈဢမ်ႇႁူႉၼႃႇ မိူဝ်ႈၵွၼ်ႇမိူဝ်ႈသိုၼ်းၼႆႉ ပိူၼ်ႈၽိုၵ်းပၼ်ၵၼ်ၸိူင်ႉႁိုဝ်ၼႆ မၢင်ပွၵ်ႈတေႁၼ်ၸႃႉ ဢၼ် တူၺ်းလူး ဢေႈ ၼၼ်ႉၼႃႇ မၼ်းႁိုဝ်မီးၼၼ်ႉ မၼ်းၵေႃႈႁဵတ်းၼၼ်ႉယူႇၼႆ တူၺ်းပဵၼ်ၼႅၵ်ႉၵႃႇတိပ်ႉဝႆႉၵွၼ်ႇ ၸိူင်ႉၼႆဢႃႈ။ တႄႉတႄႉမၼ်းၼႆႉ မၼ်းလူဝ်ႇပၼ်ႁႅင်းၵၼ် လူဝ်ႇတိုတ်ႉတၢႆးၵၼ်ၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈဢီႈႁဝ်းၵေႃႈယဝ်ႉၼႆ မၢင်ပွၵ်ႈၼႆႉ ပေႃးႁၼ်ပိူၼ်ႈၵတ်ႉၶႅၼ်ႇၼႆ သမ်ႉထၢင်ႇလဵၵ်ႉပိူၼ်ႈႁႂ်ႈၼႆၵေႃႈမီးၼႃႇၼေႃႈ။ ပေႃးဝႃႈႁၼ်ပိူၼ်ႈပေႃးၵတ်ႉၶႅၼ်ႇၼႆၵေႃႈ လူဝ်ႇလႆႈသွၼ်ပၼ်ၼႃႇၼႃႇ။ ပေႃးဝၢင်းမႃးၼႆၼေႃႈ ၵူၼ်းတီႈဢၼ်ဢမ်ႇပႆႇမေႃၼႆၵေႃႈ သမ်ႉလူဝ်ႇတင်ႈၸႂ်ယဝ်ႉၵေႃႈ ႁဵၼ်းၼႆၼႃႇၼေႃႈ။ မႂ်ႇသုင်ၶႃႈ လီၵူဝ်ၼႃႇၶႃႈၼေႃႈ။ မႃၼႆႉ မိူဝ်ႈဝၼ်းၼၼ်ႉၵေႃႈ မႄႈၶႃႈၵႂႃႇဢွႆႇၶဝ်ႈမႃ ၺႃးမႃၶူပ်းမိုဝ်းပဵၼ်သၢမ်ႁွႆး။ ဢူဝ်ႈ လီၵူဝ်ၼႃႇၼႃႇ လီၵူဝ် မၼ်းမီးဢမ်ႇႁူႉၸႂ်ၶဝ်ၼေႃႈ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈဢမ်ႇလီ ႁဵတ်းၼႆၼႃႇ။ ပၢႆႈၽေးသိုၵ်းသေထွမ်ႇယူႇ ဢေႃႈ ယွၼ်းႁႂ်ႈလွတ်ႈၽေးသေၵမ်းၶႃႈၼႃႇ။ ၶႃႈၵေႃႈပဵၼ်ၸႂ်ဢမ်ႇလီတႄႉၶႃႈၼႃႇ လႆႈႁၼ်ပီႈၼွင်ႉၶႃႈပၢႆႈၵၼ်ငိူင်ႉၵၼ်ၼႆ မိူဝ်ႈၶမ်ႈဝႃးၼႆႉၵေႃႈ လႆႈႁၼ်ပီႈၼွင်ႉၶႃႈဝႃႈ ငဝ်းလၢႆးတၢင်းပွတ်းတွၼ်ႈၼမ်ႉလၼ်ႈၵေႃႈ ဢမ်ႇပေႃးၶႂ်ႈလီၼႆဝႃႈၼႆ မၢင်ၸိူဝ်းၵေႃႈ ငိူင်ႉပၢႆႈၵၼ် ႁဵတ်းၸိူင်ႉၼႆၵေႃႈမီး မၢင်ၸိူဝ်းၼႆၵေႃႈ ပိၵ်ႉသႅင်ႇပိၵ်ႉႁၢၼ်ႉ ႁဵတ်းၸိူင်ႉၼႆၼေႃႈ။ တေႃႇထိုင်မိူဝ်ႈၶမ်ႈဝႃးတႄႉၵေႃႈ သဵင်ၵွင်ႈသဵင်ႁၢင်ႇတႄႉၵေႃႈ ပႆႇယိၼ်းၼင်ႇၵဝ်ႇၸိူင်ႉၼႆၼႃႇၼေႃႈ။ ၵူၺ်းၵႃႈ ၵူၼ်းဝၢၼ်ႈတႄႉၵေႃႈ မႆႈၸႂ်ဝႆႉယူႇ ႁဵတ်းၼႆၶႃႈဢေႃႈ။ ၵေႃႈယွၼ်းႁႂ်ႈပီႈၼွင်ႉၶႃႈ ၾၢင်ႉၵၼ် သတိၵၼ်ၼမ်ၼမ်ၶႃႈၼေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃးၼႆ လႆႈယိၼ်းပႃးထႅင်ႈဝႃႈ တၢင်းပွတ်းတွၼ်ႈၵုၼ်ႁဵင်ၼႆႉ ၵုၼ်ႁဵင်ၼႆႉ ဢၼ်ၼႆႉၵေႃႈ မီးလွင်ႈလီမႆႈၸႂ်ဝႆႉ ႁဵတ်းၼႆဝႃႈၼႆ။ ငဝ်းလၢႆးမႃးလႄႈ မၼ်းပဵၼ်ႁဵတ်းၼႆၼႆႉ ၵူၺ်းၵႃႈ ဢၼ်ၼႆႉတႄႉၵေႃႈ မၼ်းပဵၼ်ၶၢဝ်ႇဝွင်ႈဝွင်ႈဝႅင်ႈဝႅင်ႈ ဢွၵ်ႇမႃးၸိူင်ႉၼႆၶႃႈၵႂႃႇၼေႃႈ။ ႁူဝ်ယွႆႈယႅမ်ႉမၼ်းတႄႉၵေႃႈ ဢမ်ႇပႆႇႁူႉၼၼ်ႉၼႃႇ။ ၼႂ်းတွၼ်ႈတၢင်းႁၼ်ထိုင်ၼႆႉ ႁဝ်းၵေႃႈဢုပ်ႇၵၼ် ဢုပ်ႇၼႄၵၼ်ၼၼ်ႉၼႃႇၼေႃႈ။ မႂ်ႇသုင်ၶႃႈ ထွမ်ႇယူႇတီႈလႂ်တၢင်းလႂ်ၼႆၶႃႈဝႃႈၼႃႇ။ ပေႃးဝႃႈမႃးတူၺ်း မိူဝ်ႈလႂ်မိူင်းတေၵတ်းယဵၼ်ၼႆ ဢူဝ်ႈ ႁဵတ်းသင်ၵေႃႈဢမ်ႇႁူႉၼေႃႈ။ ပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ ပႄႉလီဢဵတ်းလူၵေႃႈဢမ်ႇႁူႉယဝ်ႉၼႆၶႃႈဢေႃႈ။ ၸဵမ်မိူဝ်ႈလႂ်ၼႆႉ ၸဵမ်မိူဝ်ႈတႄႇႁူႉၵႂၢမ်းမႃးၼႆႉ မိူဝ်ႈႁဝ်းၵေႃႈလဵၵ်ႉ မိူဝ်ႈၵူႈပွၵ်ႈၼႆႉသမ်ႉ မိူင်းတႆးပွတ်းၸၢၼ်းၼႆႉ မၼ်းသုၵ်ႉၼႆႉ မၼ်းယဵၼ်ၵႂႃႇၵမ်းၼိုင်ႈႁေၵေႃႈ မိူင်းတႆးပွတ်းႁွင်ႇၼႆႉ မိူဝ်ႈၵူႈပွၵ်ႈ မၼ်းသုၵ်ႉသၵ်ႉ ၸွင်ႇမႅၼ်ႈၶႃႈ ပီႈၼွင်ႉႁဝ်း။ ၵမ်းၼႆႉ ပေႃးဝႃႈမၼ်းသုၵ်ႉသၵ်ႉႁဵတ်းၼႆၼႆႉ မၼ်းတိူဝ်ႉႁႅင်းဢႃႈၼႃႇ တိူဝ်ႉလွင်ႈတၢင်းတုၵ်ႉၶၼေႃႈ ႁဵတ်းႁႂ်ႈတုၵ်ႉၶယၢပ်ႇၽိုတ်ႇ ၵူၼ်းတီႈဢၼ်ပၢႆႈၽေးၼႆႉ တေႁူႉလီဝႃႈ မၼ်းတုၵ်ႉၶတၢၼ်ႇႁိုဝ် ႁိူၼ်းယေးလူႉၵွႆလႄႈၸိူဝ်းၼႆႉ ယဝ်ႉၵေႃႈ မၼ်းတေယၢပ်ႇမႃးထႅင်ႈ ဝႂ်ၵိူတ်ႇ ဝႂ်ဝတ်းဝတ်းဝႂ်ဝႂ် ဝႃႈသင်ဝႃႈၸိူဝ်းၼႆႉ ဝႂ်ႁူင်းႁဵၼ်း ဝႃႈၸိူဝ်းၼႆႉၼႆႉ ႁဵတ်းၼႆႉ ပၢႆးပိင်ႇၺႃႇၶွင်လုၵ်ႈဢွၼ်ႇဝႃႈၼႆႉ ဢလူဝ်း မၼ်း တႃႇဢၼႃႇၵၢတ်ႈၶၢဝ်းယၢဝ်းဢႃႈ မၼ်းလီမႆႈၸႂ်တႄႉတႄႉၶႃႈဢေႃႈ တွၼ်ႈတႃႇလုၵ်ႈဢွၼ်ႇၶႃႈၼႃႇ။ လွင်ႈပၢႆးပိင်ႇၺႃႇ ယဝ်ႉၵေႃႈ လွင်ႈပၢႆးယူႇလီၵူၼ်းလႄႈ ၸိူင်ႉၼႆၼႃႇ။ မႂ်ႇသုင်ၶႃႈ ထွမ်ႇယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းဢၢၼ်ႇၶၢဝ်ႇၵွၼ်ႇ ပီႈၼွင်ႉၶႃႈ တီႈဢၼ်ႁပ်ႉထွမ်ႇပၼ်ဢဵၼ်ပၼ်ႁႅင်း တီႈဢႅပ်ႉပလီႇၶေးသျိၼ်း သီသွမ်ႇၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇပႆႇလႆႈ ၾေႃးလူဝ်း တိတ်းတၢမ်းၶၢဝ်ႇသၢႆမွၵ်ႇႁွမ်ဝႆႉ တီႈၼႂ်းယူႇထုပ်ႉၼႆၵေႃႈ ၶႂ်ႈယွၼ်းၽိတ်ႈမွၵ်ႇမွၵ်ႇႁွင်ႉပီႈၼွင်ႉၶႃႈ မႃးတိတ်းတၢမ်း တီႈယူႇထုပ်ႉသေၵမ်းၼႆၶႃႈ။ ႁဵတ်းသင်လႄႈဝႃႈၼၼ်ၼႆ မၼ်းမီးၶၢဝ်ႇငၢဝ်းတင်းၼမ်ၶႃႈၼႃႇ တီႈၶႃႈတၢင်ႇတီႈယူႇထုပ်ႉၵူၺ်း ၶႃႈဢမ်ႇတၢင်ႇပႃးတီႈၼႆႈ တီႈဢႅပ်ႉပလီႇၶေးသျိၼ်း သီသွမ်ႇ ၸိူင်ႉၼႆ။ ပေႃးပဵၼ်မိူၼ်ၸိူင်ႉၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးတီႈ သႅၼ်ႇသီႇတိပ်ႉ ဝႃႈသင်ဝႃႈၸိူင်ႉၼႆၼေႃႈ ႁဝ်းဝႃႈၼေႃႈ ဢၼ်ၼႆႉၶႃႈတေတၢင်ႇတီႈယူႇထုပ်ႉၵူၺ်း ၸိူင်ႉၼႆၶႃႈ။ ၵွပ်ႈပိူဝ်ႈဝႃႈ တီႈယူႇထုပ်ႉၼႆႉ ၶႃႈတေပၵ်းတႃတူၺ်းတႃႇသေႇလႄႈ တၢင်းႁၼ်ထိုင်ၼႆႉ ၶႃႈၵေႃႈတေဢၢၼ်ႇၸွမ်းတႃႇသေႇၼႆႉ မၢင်မဵဝ်းမဵဝ်းၼႆႉ မၼ်းၵေႃႈတေမီးမိူၼ်ၸိူင်ႉဝႃႈ ၶေႃႈမုၼ်းဝႃႈႁင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈ ပေႃးပီႈၼွင်ႉၶႃႈ ၽိူမ်ႉထႅမ်မႃးႁႃႉ ပၼ်ၼႄႉၼမ်းမႃးႁႃႉ ၸိူင်ႉၼႆ ၶႃႈၵေႃႈတေဢၢၼ်ႇၸွမ်းတႃႇသေႇၼႆႉ ၵွပ်ႈၼၼ်ယဝ်ႉၶႃႈ။ ၵေႃႈၶႂ်ႈယွၼ်းလၢတ်ႈၼႄၸိူင်ႉၼင်ႇၼႆၼႆၶႃႈၼေႃႈ။ ၶေႃႈမုၼ်း ဢဝ်ယၢင်ႇၵေႃႈ ၶွမ်းမႅၼ်ႉဢၼ်လႂ်တီႈမၼ်းတူၵ်းႁူင်ႈတူၵ်းႁၢႆ ၶႃႈဢမ်ႇလႆႈဢၢၼ်ႇၺႃးပႃးၼႆၵေႃႈ ၶႂၢင်းပၼ်သေၵမ်းၶႃႈၼႃႇ။ ဢၼ်သူင်ႇမႃးလႆႈတႃႇသေႇၶႃႈ ၶႃႈ ယိၼ်းလီယိၼ်းၸူမ်းတႄႉတႄႉၶႃႈ။ မႂ်ႇသုင်ၶႃႈ။